ဢေႃႈၶႃႈ မႂ်ႇသုင်ၶႃႈၼေႃႈ ပီႈၼွင်ႉတႆးၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးတွပ်ႇပၼ် ၵေႃႉထၢမ်မႃးဝႃႈ လႆႈလူတ်ႇဢဝ်ၵဵမ်းၼႂ်းၶွမ်းၼႆႉ တွင်ႈၸႂ်ႉပရူဝ်ႇၵရႅမ်ႇဢၼ်လႂ်ၶႃႈၼႃႇ၊ ၸႂ်ႉပရူဝ်ႇၵရႅမ်ႇဢၼ်လႂ်လဵၼ်ႈၵဵမ်းၶႃႈၼႃႇ။ ၶႃႈတေမႃးလၢတ်ႈၼႄဢၼ်ၼႆႉၵွၼ်ႇၶႃႈၼႃႇ။ သူၼ်ႇဢၼ်ဝႃႈ တေႁဵတ်းႁိုဝ်လၢႆႉသူတ်း လဵၼ်ႈၵဵမ်းႁႂ်ႈလၢႆႉသူတ်းၼႃႇ ဢၼ်ၼၼ်ႉႁဵတ်းႁိုဝ်ၼႆ ဢၼ်ၼၼ်ႉၶႃႈတေႁဵတ်းပဵၼ်ဝီႇတီႇဢူဝ်ႇပၼ်ထႅင်ႈႁူဝ်ၶႃႈၼေႃႈ။ ဢၼ်ၼႆႉၶႃႈတေမႃးလၢတ်ႈၼႄ လၢႆးၸၼ်ၵဵမ်းမၼ်းမႃးၵွၼ်ႇၶႃႈၼႃႇ။ ၵေႃႈဝႃႈလဵၼ်ႈၵဵမ်းၼၼ်ႉလႄႈၼႆႉ ဢူဝ်ႇၶေႇ ၵေႃႈတေပဵၼ်ပရူဝ်ႇၵရႅမ်ႇတူဝ်ၼႆႉၼႆၶႃႈၼေႃႈ။ ပရူဝ်ႇၵရႅမ်ႇတူဝ်ၼႆႉၶႃႈၼႃႇ ၵဵမ်းလုမ်ႈၼႆႉ ဢၼ်ၼႆႉၼႃႇ ၸႂ်ႈဢၼ် ၸႂ်ႈတႄႉမူၼ်ႈၼႃႇ ၶဝ်ဝႃႈၵဵမ်းလုမ်ႈၼႆႉ လႄႈၵေႃႈႁဝ်းမႃးတႅမ်ႈၼႂ်းၵူႇၵိူဝ်ႇၼေႃႈၶႃႈၼႃႇ။ မႃးႁႃၼႂ်းၵူႇၵိူဝ်ႇၼၼ်ႉလႄႈ တူဝ်ၼႆႉလႄႈၼႃႇ ၵဵမ်း GAME ၵဵမ်း ၼႆႉၼႃႇ ၵဵမ်းလုမ်ႈ LOOP ၼႃႇ လႄႈၵေႃႈလူတ်ႇတူဝ်ၼႆႉၼႃႇ လႄႈၵေႃႈၼႆႉၼႃႇ မၼ်းတေမီးဝႃႈ ၾရီးၼႃႇ ဢဝ်ၾရီးၾၢႆး မၼ်းၸႂ်ႈ တၢဝ်းလူတ်ႇၾရီးၾၢႆး မၼ်းၸႂ်ႈၼေႃႈ ၼႆႉၼႃႇ တူဝ်ၼႆႉၼႃႇ ၵဵမ်းလုမ်ႈတူဝ်ၼႆႉၼႃႇ ပီႈၼွင်ႉတႆးၼႃႇ ဢူဝ်ႇၶေႇၶႃႈၼေႃႈ တၢဝ်းလူတ်ႇတူဝ်ၼႆႉ ၼႆႉ ၼႃႈတႃၵေႃႈတေပဵၼ်ၸိူင်ႉၼႆ ပေႃးဝႃႈၵဵမ်း ၽပ်ႉၵျီႇ ၼႆႉ ၵႂႃႇလဵၼ်ႈၼႂ်း လူတ်ႇဢႅပ်ႉဢိုၼ်ႇမႃး ဢမ်ႇလႆႈၶႃႈၼႃႇ မၼ်းတေလဵၼ်ႈၶမ်ၶႃႈၼႃႇ မၼ်းတေၶမ် မၼ်းပဵၼ်ဢၼ် တူဝ်ၼႆႉတႄႉ မၼ်းတႃႇပဵၼ် တႃႇလဵၼ်ႈမၼ်းဢဝ်ၼႆႉၼႃႇ တူဝ်ၼႆႉၼႃႇ ဢၼ်ၼႆႉၶႃႈလူတ်ႇမႃးၼႃႇ ၵေႃႈပီႈၼွင်ႉၶဝ်ၵေႃႈမႃးလူတ်ႇလႆႈတီႈၼႆႈၼႃႇ ၶူၼ်ႉႁႃၼႂ်းၵူႇၵိူဝ်ႇ ယဝ်ႉၵေႃႈၼႆႉၼႃႇ ၼႃႈတႃၵေႃႈတေပဵၼ်ၸိူင်ႉၼႆ ပေႃးႁဝ်းတေပိုတ်ႇၵဵမ်းမၼ်းမႃးၵေႃႈ ၼႆႉၼႆႉ မႃးတွင်ႈလူတ်ႇမႃး မႃးတိတ်းတင်ႈႁႂ်ႈမၼ်းႁႂ်ႈၵွၼ်ႇၼႃႇ ၼႆႉမၼ်းၵေႃႈတေမီး ၽပ်ႉၵျီႇ မီး ၶေႃး ဢွပ်ႉ ၽိဝ်းတီႇ ၼႃႇ ၵဵမ်းမၼ်းပီႈယွတ်ႈၽိုၼ်ၼုမ်ႇၵႆႉလဵၼ်ႈၼၼ်ႉၼႃႇ ၶေႃး ဢွပ်ႉ ၽိဝ်းတီႇ ဢၼ်ၼႆႉၼႃႇ ၼႂ်း ၾရီးၾၢႆး ၵေႃႈမီးယူႇ တႄႇဝႃႈ ၾရီးၾၢႆး တႄႉ ပႆႇၸၢမ်းလဵၼ်ႈတူၺ်း ၶေႃး ၾရီးၾၢႆး ၵေႃႈတေမီးႁင်းမၼ်း ၼႆႉ ပေႃးႁဝ်းလူတ်ႇမႃးယဝ်ႉၵေႃႈ မၼ်းၵေႃႈတေမႃးယူႇတီႈၼႆႈၼၼ်ႉၼႃႇ ယဝ်ႉၵေႃႈ ႁဝ်းပိုတ်ႇၵဵမ်းတူဝ်ၼႆႉၵေႃႈ ၶဝ်ႈလႆႈၼႃႇ။ သူၼ်ႇလၢႆးတင်ႈၶႃႈ ဢီႈသင်သိင်ႇမၼ်းတၢင်ႇတၢင်ႇတႄႉ ၼႆႉမၼ်းယူႇတီႈၼႆႈၼႃႇ မႃးတီႈသုၼ်တင်ႈၶႃႈၼႆႉၼႃႇ ယဝ်ႉၵေႃႈ တင်ႈၶႃႈၵဵမ်းႁဝ်းႁႂ်ႈမၼ်း ၸိုၼ်ႈႁႂ်ႈသႂ်ၼႃႇ ၼႆႉၼႃႇၼေႃႈ။ ဢၼ်ၼႆႉတေပဵၼ်မိူၼ်ၸိူင်ႉဝႃႈ ပေႃးႁဝ်းႁဵတ်း ႁဝ်းပၼ် ႁဝ်းႁဵတ်းထၢတ်ႈပုင်ႇမၼ်းဝႆႉ မၼ်းတေၶဝ်ႈယူႇတီႈလႂ်ၼႆႉ ဢၼ်ၼႆႉၼႃႇ ႁဝ်းမႃးတင်ႈၶႃႈတီႈၼႆႈ မိူၼ်ၸိူင်ႉဝႃႈ ႁဝ်းၶႂ်ႈၵဵပ်းဝႆႉတီႈလႂ် ယဝ်ႉၵေႃႈ ဢၼ်ၼႆႉ ၽႃႇသႃႇမၼ်း ယဝ်ႉၵေႃႈ ပရထဵတ်ႈ ယဝ်ႉၵေႃႈ မႃးလူင်းမႃး ၼမ်ႇပႃႇ 2 ၼႆႉ ဢၼ်ၼႆႉ ၶွင်ၶႃႈၼႆႉတေ ဢၼ်ၼႆႉ ပေႃးဝႃႈ ၶွမ်းၽႂ်ႁႅင်းဢၼ်လႂ်ၼႆၵေႃႈ သိုဝ်ႈဢၼ်လႂ် ယင်းသိမ်းမူတ်းၼႆၼႃႇ။ တႄႇဝႃႈ ၶွမ်းၶႃႈ ဢမ်ႇပေႃးႁႅင်းၵႃႈႁိုဝ်ၼႆၵေႃႈ ဢဝ်ဢတ်ႉတၼူဝ်းမတ်ႉၼႆ ဢဝ်တူဝ်ၼႆႉၵူၺ်းၼႃႇ။ ပေႃးယဝ်ႉၵေႃႈ လူင်းမႃးတၢင်းတႂ်ႈၼႆႉၵေႃႈ ဢၼ်ၼႆႉၵေႃႈ တေပဵၼ် ဢတ်ႉတႃလူတ်းလွႆယၵ်ႉ ဢၼ်ၼႆႉ မၼ်းၸင်ႇဝႃႈ မၼ်းယႃႇႁႂ်ႈၵဵမ်းႁဝ်းမီး ႁွႆးႁွႆးသင်ၸိူဝ်းၼၼ်ႉၵႂႃႇ ႁႂ်ႈမၼ်းၸႅင်ႈလီၵႂႃႇ။ ယဝ်ႉၵေႃႈ မႃးတၢင်းတႂ်ႈၼႆႉထႅင်ႈဢိတ်းၼိုင်ႈ၊ မႃးတၢင်းတႂ်ႈၼႆႉထႅင်ႈဢိတ်း ဢၼ်ၼႆႉ ၶႂၢမ်းၸမ်ႈ တင်ႈၶႃႈၶႂၢမ်းၸမ်ႈၼႆႉၼေႃႈ၊ ဢၼ်ၼႆႉ ဢဝ်ဝႆႉ ဢတ်ႉတၼူဝ်းမတ်ႉၵေႃႈ မၼ်းၸႂ်ႈ ပေႃးၽႂ်ႁူႉဝႃႈ ၶိူင်ႈႁဝ်းၶႂၢမ်းၸမ်ႈၵႃႈႁိုဝ်ၼႆၵေႃႈ ႁဝ်းသႂ်ႇၵႃႈၼၼ်ႉလႆႈၵူၺ်းၼႃႇ။ ႁဝ်းၵေႃႈ ဢဝ်ဝႆႉဢတ်ႉတၼူဝ်းမတ်ႉ။ ယဝ်ႉၵေႃႈ CPU ႁဝ်း CPU ၶိူင်ႈႁဝ်းၼႃႇ ၵႃႈႁိုဝ်ၼႆ မိူၼ်ၸိူင်ႉႁဝ်းၶႃႈ ဢၼ်ၶႃႈလၢတ်ႈၼႆႉ ႁႂ်ႈၵႂႃႇ ပေႃးတေသိုဝ်ႉၶွမ်းၼႆ ႁႂ်ႈတူၺ်းလီလီ ဢၼ်ၶႃႈဝႃႈၼၼ်ႉ CPU ၵႃႈႁိုဝ်ၼႆ ပေႃးႁူႉၵေႃႈ ယဝ်ႉၵေႃႈ ၶွင်ၶႃႈၼႆႉ တေပဵၼ် ၸႂ်ႉဝႆႉသီႇၵူၺ်း။ ဝႃႈၽႂ် ပေႃးဢမ်ႇပေႃးႁႅင်းၼႆၵေႃႈ ၸႂ်ႉၼိုင်ႈ ၸႂ်ႉသွင် ၸိူဝ်းၼႆႉၵေႃႈလႆႈၼႃႇ။ ယဝ်ႉၵေႃႈ တင်ႈၶႃႈၶႂၢမ်းလဢဵတ်ႇ ၶႂၢမ်းလဢဵတ်ႇၶွင်ၵဵမ်းႁဝ်းၼႆႉၼႃႇ ၶႂၢမ်းလဢဵတ်ႇ ပေႃးပိုတ်ႇၵဵမ်းမႃး တၢင်းၵႂၢင်ႈတေၵႃႈႁိုဝ် ၼၼ်ႉၼႃႇ ဢဝ်ဝႆႉႁႂ်ႈသုင်သုင်ၼႃႇ ဢၼ်ၼၼ်ႉၼႃႇ။ ၼႆႉၵေႃႈ မၼ်းပႄႉလႆႈယူႇၼႃႇ ဝႃႈမၼ်းလဵၼ်ႈၵဵမ်းလႆႈၵေႃႈ မၼ်းသႅင်ဝႃႈ မၼ်းပႄႉလႆႈဢႃႈ။ ဢၼ်ၼႆႉ DPI ၼႆႉ ယၢင်ႇမေႃ ဢၼ်ၼႆႉ ၼႃႈၸေႃး ဢၼ်ၼႆႉ ၶႂ်ႈဝႃႈပဵၼ်တၢင်းဝႆးၶွင်မဝ်းႁဝ်းၼႆႉ တၢင်းဝႆးၶွင်မဝ်း။ ဢၼ်ၼႆႉၵေႃႈ မႃးတီႈၼႆႈၵေႃႈ တေပဵၼ်မႅၵ်ႉ ဢၼ်ၼႆႉ တေပဵၼ်မႅၵ်ႉ မၼ်းၸႂ်ႈဝႃႈ မႅၵ်ႉဢၼ်ႁဝ်းတေလၢတ်ႈၼႆႉ ႁဝ်းတေၸႂ်ႉတူဝ်လႂ်။ ပေႃးႁဝ်းမီးမႅၵ်ႉတူဝ်ၼႆႉၶဝ်ႈမႃး မၼ်းၸႂ်ႈဝႃႈ ႁဝ်းမီးမႅၵ်ႉလၢႆတူဝ် မႅၵ်ႉ USB ဝႃႈသင်ၸိူဝ်းၼႆႉ ႁဝ်းၵေႃႈမႃးလိူၵ်ႈတူဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးတၢင်းတႂ်ႈၼႆႉႁႅမ် ဢၼ်ၼႆႉႁႅမ် ပဵၼ်ဢၼ်ထွမ်ႇမၼ်းၼၼ်ႉလႄႈ ႁဝ်းတေၸႂ်ႉ ႁႂ်ႈၶဝ်ႈၼႂ်းသၢႆထွမ်ႇႁူႁႃႉၼႃႇ ႁႂ်ႈပိုတ်ႇတၢင်းလမ်းၽူင်းႁႃႉၼႆႉၼေႃႈ။ ယဝ်ႉၵေႃႈ သွင်ႇသၼ်ၺႃႇ ဢၼ်ၼၼ်ႉတႄႉ ဢမ်ႇႁူႉၸၵ်းၶႃႈၼႃႇ။ ဢၼ်ၼၼ်ႉၵေႃႈ ပွႆႇဝႆႉပဵၼ်ၸိူင်ႉၼႆလႄႈၼႃႇ။ ယဝ်ႉၵေႃႈ မႃးတၢင်းတႂ်ႈၼႆႉ ထႅင်ႈၵမ်းၼိုင်ႈ ဢၼ်ၼၼ်ႉၵေႃႈ ပဵၼ် รุ่นที่ใช้พบบ่อย ယၢင်ႇ ဢၼ်ၼၼ်ႉ ဢဝ်ပဵၼ် ဢဝ်ႁႂ်ႈပဵၼ် กำหนดเอง ဢၼ်ၼၼ်ႉၼႃႇ။ ယဝ်ႉၵေႃႈ ဢၼ်ၶဝ်တင်ႈၶႃႈဝႆႉၼႃႇ ၵေႃႈ ၵေႃႈ တင်ႈၸွမ်းၶၢင်ႈၼႆႉၵေႃႈလႆႈၼႃႇ တင်ႈၸွမ်းၶၢင်ႈၼႆႉၵေႃႈလႆႈ။ ယဝ်ႉၵေႃႈ ၸိူင်ႉၼႆၵေႃႈ ႁႂ်ႈပဵၼ်ၶႂၢမ်းၶူမ်ၶျတ်းသုင် ဝႃႈၶႂၢမ်းဢပျႄႉလႄႈ ႁဝ်းမႃး ၸင်ႇႁႂ်ႈမႃးၶျေႃႉပႅတ်ႈတီႈၼႆႈ ႁႂ်ႈပဵၼ် 720p ၼႃႇ။ ၶွင်ၶႃႈတႄႉ တေပဵၼ်တင်ႈဝႆႉ ဢၼ်သုင်မၼ်းၼၼ်ႉၼႆႉၼႃႇ။ ပေႃးဝႃႈ ၶႂၢမ်းပျႄႉလႆႈထႅင်ႈ ဢဝ်ႁႂ်ႈပဵၼ်သုင်သုတ်းထႅင်ႈၵွၼ်ႇၼႆႉ မၼ်းတင်ႈလႆႈသုင်သုတ်းထႅင်ႈ။ ယဝ်ႉၵေႃႈ ၵရႃႇၾိၵ်ႉ ဢၼ်ၼႆႉ ၵရႃႇၾိၵ်ႉမၼ်းၵေႃႈ တင်ႈၽၢပ်ႈမၼ်းၼၼ်ႉၼႃႇ ၽၢပ်ႈမၼ်း ၵဵမ်းႁဝ်းႁႂ်ႈမၼ်းၸႅင်ႈၼႃႇ ၶဝ်ဢဝ်ႁႂ်ႈပဵၼ်လိုၼ်ႉလႆၼႆဝႆႉၼႃႇ လိုၼ်ႉလႆၼႆႉ ၶဝ်တႅမ်ႈၽိတ်း လိုၼ်ႉလႆၼႆႉၼႃႇ လိုၼ်ႉလႆ လိုၼ်ႉလႆၼႆႉ ႁဝ်းလဵၼ်ႈၵေႃႈ မၼ်းတေလႆႈလိုၼ်ႉၵေႃႈ မၼ်းတေဢမ်ႇလႆႈၶမ်ၵႂႃႇ။ ယဝ်ႉၵေႃႈ ပေႃးဝႃႈမႃးသူမ်တုၼ်း သူမ်တုၼ်းၼႆႉ ၶူမ်ၶျတ်းၼႃႇ ၸိူင်ႉၼႆၵေႃႈ မၼ်းလူဝ်ႇၸႂ်ႉၶွမ်းႁႅင်းဢိတ်းၼိုင်ႈၼႆၼေႃႈ။ ယဝ်ႉၵေႃႈ ဢၼ်ပဵၼ် ၾရဵမ်းရဵတ်ႉၼႃႇ ၾရဵမ်းရဵတ်ႉၼႆႉၵေႃႈ တင်ႈဝႆႉ 90 ၾရဵမ်းၼႃႇ တင်ႈဝႆႉ 90 ၾရဵမ်း ယဝ်ႉၵေႃႈ ပၼ်းထိုၵ်းၵႃႈၼႆႉၵေႃႈလႆႈၼႃႇ။ ဢူဝ်ႇၶေႇၶႃႈၼေႃႈ။ မႃးတင်ႈၶႃႈတီႈၼႆႈယဝ်ႉ ႁဝ်းၸင်ႇလႆႈပိုတ်ႇၵဵမ်းမၼ်းၶႃႈၼႃႇ။ ဢၼ်ၼႆႉၵေႃႈ ပေႃးၵႃႈၼႆႉၵၼ်ၼႃႇ။ ယဝ်ႉၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး ၼႆၶႃႈၼႃႇ ပီႈၼွင်ႉတႆးၶႃႈ။ ႁႂ်ႈဝႃႈလႆႈၼဵၵ်းတိတ်းတၢမ်းၵေႃႈ ၸွႆႈၼဵၵ်းတိတ်းတၢမ်းပၼ်ၼႆၶႃႈၼႃႇ။